ယူႇတီႈၸွမ်ၸိုင်ႈမႂ်ႇ မိူင်းႁူမ်ႈတုမ် တူႉမိၼ်းဢွင်ႇလၢႆႇ လၢတ်ႈဝႃႈ သိုပ်ႇၼႆႉၵႂႃႇၼႃႈၵေႃႈၼႆႉ တေသိုပ်ႇယိုၼ်ယၼ် ၽိုၵ်းၵၢၼ်သိုၵ်းပၼ်ၵူၼ်းၼုမ်ႇထႅင်ႈ။ ၵႂၢမ်းသိုဝ်ႈသိုဝ်ႈမၼ်းၵေႃႈ တေဢဝ်ၵၢၼ်သိုၵ်းသေလႄႈၼႆႉ ၶႂ်ႈဝႃႈတႄႉၵေႃႈ ၵုမ်းၵမ်ၵႂႃႇၼႂ်းမိူင်းထႅင်ႈ ၶႂ်ႈဝႃႈၼၼ်ၵၼ်ၼႃႇၼေႃႈ။ တေဢဝ်လၢႆးတၢင်းၵၢၼ်သိုၵ်း ၶေႃႈဢၢင်ႈမၼ်းတႄႉၵေႃႈဝႃႈ ပုၼ်ႈတႃႇ ၸတ်းၶေႇႁႄႉၵင်ႈ ၽႆးသိုၵ်းၼႂ်းမိူင်းႁဝ်း ႁႂ်ႈပေႃးမီးလွင်ႈႁူမ်ႇလူမ်ႈ ၼၼ်ၶႃႈၼႃႇၼေႃႈ။ ၵူၼ်းၼုမ်ႇၵူၼ်းႁၢင်ႈၼႆႉ ထုၵ်ႇလႆႈဢွၼ်ၵၼ် ၽိုၵ်းၵၢၼ်သိုၵ်းၼမ်ၼမ် လႄႈ တေသိုပ်ႇၽိုၵ်းသွၼ်ၵၢၼ်သိုၵ်းၵႂႃႇထႅင်ႈၼႆ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 31 ၼႂ်း 7 လိူၼ် ဢၼ်ၼၼ်ႉၵေႃႈ လိူၼ်ၵျူႇလၢႆႇ ပီ 2026 ၶႃႈၼေႃႈ။ လႄႈ သိုဝ်ႇၶၢဝ်ႇၶဝ် လၢႆလၢႆၶွင်ႇ ႁၢႆးငၢၼ်းဝႆႉၶႃႈၼေႃႈ။ လႄႈ ၸိူင်ႉႁိုဝ်လႃႇၼႆ ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဝၼ်းၶွပ်ႈၶူပ်ႇ မိၼ်းဢွင်ႇလၢႆႇ။ ဝၼ်းၶွပ်ႈၶူပ်ႇတႄႉၵေႃႈ တေဢမ်ႇၸႂ်ႈ ဝၼ်းၶွပ်ႈ 100 ဝၼ်းၼႆၶႃႈၼေႃႈ။ ၶႃႈလၢတ်ႈၽိတ်းယွမ်းယွမ်းၶႃႈၼေႃႈ။ ဝၼ်းၶွပ်ႈ 100 ဝၼ်း ဢၼ်မၼ်းၸၢႆးလႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈ ဢၼ်ၼၼ်ႉၵေႃႈ ၸွမ်ပွင်ၸိုင်ႈ ၼႂ်းမိူင်းႁူမ်ႈတုမ် တူႉလူင်ႁဝ်းၶႃႈၼႆႉၶႃႈၼႃႇ။ ၶွပ်ႈ 100 ဝၼ်းယဝ်ႉၼႆ မၼ်းၸၢႆးၵေႃႈ မီးသုၼ်ႇတိုဝ်ႉတၢင်း ၶဝ်ႈၵႂႃႇၼႂ်းလုမ်းသၽႃးသေလႄႈၼႆ ၵေႃႈလၢတ်ႈၼႂ်းလုမ်းသၽႃးၼၼ်ႉၶႃႈၼေႃႈ ဝႃႈ ပၵ်းပိူင်ၵၢၼ်သိုၵ်း ဢၼ်တေသိုပ်ႇသွၼ်ၵၢၼ်သိုၵ်းၵူၼ်းၼုမ်ႇၵႂႃႇၼႆႉၼႆႉ ၶဝ်ဝႃႈ မၵ်းမၼ်ႈတင်ႈတႄႇၼႂ်းဝၼ်းထီႉ 12 လိူၼ် ၼႂ်းဢၼ်ၼၼ်ႉၵေႃႈ လိူၼ်ၾႅပ်ႉဝႃႇရီႇ ၼႂ်းပီ 2024 မႃး ဢၼ်မၵ်းမၼ်ႈပဵၼ်တၢင်းၵၢၼ်မႃး တေႃႇထိုင်ႁႃႉၼႆႉ လႄႈ သိုပ်ႇၼႆႉၵႂႃႇၼႃႈၵေႃႈၼႆႉ မၼ်းၸၢႆးယိုၼ်ယၼ်ဝႃႈ တေသိုပ်ႇၽိုၵ်းၵၢၼ်သိုၵ်းပၼ်ၵူၼ်းၼုမ်ႇ ႁႂ်ႈပေႃး တႃႇၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇၼႆၶႃႈၼေႃႈ ဝႃႈလႆႈၼေႃႈ။ ဝၢၼ်ႈမိူင်းၸဝ်ႈၵဝ်ႇၵေႃႈ ၸင်ႇဝၢၼ်ႈမိူင်း ၼႂ်းမိူင်းႁူမ်ႈတုမ် တူႉတင်းမူတ်းတင်းသဵင်ႈ တႃႇတေၵႅတ်ႇၶႄၽေးၵူၼ်းႁၢႆႉၵူၼ်းမိူၵ်ႈ ၵူၼ်းတိုဝ်ႉၵူၼ်းတၼ်ၸိူဝ်းၼႆႉၼႆႉ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်ၼႆႉ တႄႇၸဵမ်မိူဝ်ႈဝၼ်းမိူဝ်ႈၼႆႉၵႂႃႇၵေႃႈၼႆႉ သိုပ်ႇမၵ်းမၼ်ႈၵႂႃႇထႅင်ႈယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ငၢႆႈငၢႆႈၶႃႈၼေႃႈ။ ပေႃးၶႃႈမႃးတူၺ်း ၸွမ်ၸိုင်ႈမႂ်ႇ မိူင်းႁူမ်ႈတုမ် တူႉလူင်ႁဝ်းၶႃႈၼႆႉၵေႃႈ တေႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ မၼ်းၸၢႆးၶိုၼ်ႈမႃးပဵၼ်ၸွမ်ၸိုင်ႈ ၶဝ်ႈတင်း 100 ဝၼ်းယဝ်ႉၵေႃႈ ႁဝ်းၶႃႈၵေႃႈ ဢမ်ႇပႆႇႁၼ်ငဝ်းလၢႆး တႃႇတေလီမႃးၶႃႈၼေႃႈ။ ႁဝ်းၶႃႈႁၼ်တႄႉၵေႃႈ ႁၼ်ၵူၼ်း ဢၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉၵေႃႈ လႆႈဝႃႈ တိူဝ်းၼမ်မႃး ၵူႈမိူဝ်ႈၵူႈဝၼ်း။ တႄႉ ယူႇတီႈၽူႈထတ်းသၢင်ၶဝ် လၢႆလၢႆၵေႃႉ လႆႈထတ်းသၢင်ဝႃႈ မိၼ်းဢွင်ႇလၢႆႇၼႆႉ ပိၵ်ႉသမ်ႉဝႃႈ မၼ်းၶိုၼ်ႈမႃးပဵၼ်လူင်ပွင်ၸိုင်ႈသေတႃႉၵေႃႈၼႆ ပိူၼ်ႈပႆႇယုမ်ႇယမ်ၼၼ်ႉၶႃႈၼေႃႈ။ ယွၼ်ႉဝႃႈ ႁိမ်လိပ်းႁိမ်လႅင်ဢဝ်ဝႆႉၶႃႈလူးၼေႃႈ။ ဢမ်ႇလၢတ်ႈၵေႃႈ ဢမ်ႇလၢတ်ႈၼမ်ၵေႃႈ ပီႈၼွင်ႉတႆး တေႁူႉၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်ႉၼၼ်ၼႆႉ ၼႂ်းပီ 2026 ၼႆႉၼႆႉ တိူဝ်းၶိုၼ်ႈမႃးၼမ်တႄႉတႄႉဝႃႈ။ ၽူႈထတ်းသၢင်ၵၢၼ်မိူင်းၶဝ် လၢႆလၢႆၵေႃႉဝႃႈ ပေႃးဝႃႈပၢင်လိူၵ်ႈၶႅပ်းၵၢင်ၸႂ် ပၢင်တွတ်ႈၶႅပ်းၵၢင်ၸႂ်ၼႆႉ မိူဝ်ႈပူၼ်ႉမႃး ဢၼ်ၼၼ်ႉၶႃႈၼေႃႈ ယဝ်ႉတူဝ်ႈယဝ်ႉယႃႇယဝ်ႉတႄႉၵေႃႈ လၢႆလၢႆၵေႃႉ ၶဝ်ထတ်းသၢင်ဝႃႈ မၼ်းတေလီမႃးယူႇယဝ်ႉ ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆႉ ပေႃးၶႃႈမႃးတူၺ်းၼႆႉ မၼ်းပႆႇလီငၢႆႈငၢႆႈ။ ၸုမ်းလုၵ်ႉၽိုၼ်ႉၶဝ်ၵေႃႈ ဢၼ်ၸဝ်ႈၵဝ်ႇတိုၵ်းလႆႈဝႆႉၸိူင်ႉၼၼ်ၵေႃႈ ယင်းတိုၵ်ႉၶဵင်ႈၶႅင်ဝႆႉ။ ပေႃးဝႃႈၶဝ်ႈမႃးလႆႈၼႆၵေႃႈ ၵေႃႈသိုၵ်းမၢၼ်ႈၶဝ်ၵေႃႈ ႁမ်ႉၵၼ်တႄႉၶႃႈၼေႃႈ။ ယင်းတိုၵ်ႉၶဵင်ႈၵၢင်ၶႅင်ၵၼ်ၼေႃႈ။ ပိၵ်ႉသမ်ႉဝႃႈ ၸူဝ်းဢုပ်ႇၵၼ် လၢႆပွၵ်ႈလၢႆၶၢဝ်းလၢႆၵမ်းသေယဝ်ႉၵေႃႈၼႆႉ ၵဝ်တိုၵ်ႉၶဵင်ႈၶႅင်တေႃႇမႂ်း မႂ်းတိုၵ်ႉၶဵင်ႈၶႅင်တေႃႇၵဝ်။ ၶႂ်ႈဝႃႈတႄႉၵေႃႈ လွင်ႈယုမ်ႇယမ်ၼိူဝ်လူင်ပွင်ၸိုင်ႈ ၸွမ်ပွင်ၸိုင်ႈၼၼ်ႉ မၼ်းပႆႇမီးငၢႆႈငၢႆႈၼႆႉ မၼ်းၵေႃႈပႆႇမီးငၢႆႈငၢႆႈတႄႉၶႃႈၼေႃႈ။ ႁဝ်းၵေႃႈပႆႇႁၼ်တႃႇတေၵတ်းယဵၼ်မၼ်းၶႃႈၼႃႇ။ ယွၼ်ႉၼၼ်ၼႆႉ သိုပ်ႇၼႆႉၵႂႃႇၼႃႈၵေႃႈ မိၼ်းဢွင်ႇလၢႆႇတႄႉ မၼ်းယိုၼ်ယၼ်ဝႃႈ တေသိုပ်ႇၽိုၵ်းပၼ်ၵၢၼ်သိုၵ်း ၵူၼ်းၼုမ်ႇၼႆၶႃႈၼေႃႈ။ လႄႈ ၼႂ်းၶၢဝ်းတၢင်းပီပၢႆၼႆႉၼႆႉ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။